ဢေႃႈၶႃႈ ၼွင်ႉၼေႃႈ ၶဝ်တင်းမူတ်းတင်းသဵင်ႈ ဢၼ်ၼႆႉ ၼႂ်းလိူၼ် 9 ၶႃႈၼေႃႈ 9 ဢင်းၵိတ်ႉၶႃႈၼေႃႈ။ ဢၼ်ၼႆႉ ႁဝ်းတေမႃးတူၺ်းဝႃႈ မီးဝၼ်းလီပဵၼ်ဝၼ်းလႂ်လၢႆ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈဝႃႈ ၶၢႆႉတီႈယူႇၼေႃႈ ၶၢႆႉတီႈယူႇ ၶၢႆႉၵၢၼ်ၶၢႆႉငၢၼ်း ဢၼ်ၼၼ်ႉ လႄႈၵေႃႈ ႁဵတ်းလၢၼ်ႉၶၢႆၶွင်ဢၼ်မႂ်ႇ ပိုတ်ႇႁဵတ်းထုရၵိတ်ႉဢၼ်မႂ်ႇ ၸိူင်ႉၼႆၶႃႈၼေႃႈ။ ႁဝ်းတေႁဵတ်းလွင်ႈသင်ၵေႃႈယဝ်ႉၶႃႈ မၼ်းတေပဵၼ်လွင်ႈတီႈဝႃႈ ႁဵတ်းႁႂ်ႈႁဝ်းဢွင်ႇမၢၼ် ႁဵတ်းႁႂ်ႈႁဝ်းၶႂ်ႈလႆႈၶႂ်ႈပဵၼ်ၵေႃႈ မၼ်းတေလႆႈဝႆးၼၼ်ႉၼႃႇၶႃႈၼေႃႈ။ ပေႃးဝႃႈႁဝ်းပိုတ်ႇလၢၼ်ႉၵေႃႈ ႁဝ်းတေၶၢႆၶွင်လႆႈလီၼႆၶႃႈၼေႃႈ။ ဝၼ်းထီႉ 1 ၶႃႈ ဝၼ်းထီႉ 1 ၼႆႉတေပဵၼ် ဝၼ်းထီႉ 4 ၼေႃႈ ပူၼ်ႉမႃးၼႃႇၼွင်ႉၼႃႇ။ ယဝ်ႉၵေႃႈတေပဵၼ်ဝၼ်းထီႉ 7 ၶႃႈ မိူဝ်ႈၽုၵ်ႈၼေႃႈ ဝၼ်းထီႉ 7 ၶႃႈ။ ယဝ်ႉၵေႃႈထႅင်ႈဝၼ်းတေပဵၼ် ဝၼ်းထီႉ 13 ၶႃႈၼေႃႈ ဝၼ်းထီႉ 13 ယဝ်ႉၵေႃႈဝၼ်းထီႉ 21 ၶႃႈၼေႃႈ ဝၼ်းထီႉ 13 ယဝ်ႉၵေႃႈဝၼ်းထီႉ 21 ဝၼ်းထီႉ 26 ၶႃႈ။ ယဝ်ႉၵေႃႈဝၼ်းထီႉ 5 ၶႃႈၼေႃႈ ဝၼ်းထီႉ 5 ပူၼ်ႉမႃးၶႃႈၼေႃႈ ၵေႃႈဝၼ်းထီႉ 27 ၶႃႈ။ ဝၼ်းတီႈဢၼ် ထႅင်ႈဝၼ်းၼၼ်ႉပဵၼ်ဝၼ်းထီႉ 28 ၶႃႈၼေႃႈ။ လႄႈၵေႃႈဝၼ်းထီႉ 7 ဝၼ်းထီႉ 8 ၵေႃႈလႆႈၶႃႈ ဝၼ်းထီႉ 8 ၵေႃႈပႃးၶႃႈၼေႃႈ ဝၼ်းထီႉ 8 ၶႃႈ။ တီႈပဵၼ်ဝၼ်း မိူၼ်ၸိူင်ႉဝႃႈ ဝၼ်းတီႈႁဝ်းၵႂႃႇႁဵတ်းၵၢၼ်ႁိုဝ် ႁဝ်းၵႂႃႇသမၵ်ႉငၢၼ်းႁိုဝ် ၵႂႃႇႁႃၵၢၼ်ႁဵတ်းႁိုဝ်ၼႆၶႃႈၼေႃႈ တေပဵၼ်ဝၼ်းထီႉ 7 လႄႈ ဝၼ်းထီႉ 8 ၶႃႈၼေႃႈ။ ဢၼ်ၼႆႉ ႁဝ်းပေႃးႁဝ်းၵႂႃႇႁဵတ်းၵၢၼ်ၵေႃႈ တေၺႃးပေႃႈလဵင်ႉမႄႈလဵင်ႉလီၶႃႈၼေႃႈ။ ၵွပ်ႈဝႃႈပဵၼ်ဝၼ်းတီႈဢၼ်ၽူႈယႂ်ႇၵူၼ်းလူင်ႁၵ်ႉႁဝ်းၸိူင်ႉၼႆၶႃႈၼေႃႈ။ ဢၼ်ဝၼ်းတီႈဢၼ်ပိူၼ်ႈ ႁဝ်းတေႁဵတ်းႁႂ်ႈမဵဝ်းမဵဝ်းလႄႈ ပိူၼ်ႈၶေႉၶဵင်ႇႁဝ်းဢမ်ႇလႆႈ ႁဝ်းတေၸၢႆႇပိူၼ်ႈ ပိူၼ်ႈၶေႉၶဵင်ႇႁဝ်းဢမ်ႇလႆႈ ႁဝ်းတေၸၢႆႇပိူၼ်ႈ ၵဵဝ်ႇလူၺ်ႈလွင်ႈၵၢၼ်ၶေႉၶဵင်ႇၵၼ်ၼေႃႈ ပဵၼ်ဝၼ်းထီႉ 28 ၶႃႈၼေႃႈ။ ဝၼ်းတီႈဢၼ်ႁဵတ်းႁိုဝ်ၵေႃႈ ၵျႃႉသုတ်းသုတ်းဢႃႉ ႁဵတ်းသင်ၵေႃႈလႆႈ ႁဵတ်းသင်ၵေႃႈၶႅမ်ႉ တေပဵၼ်ဝၼ်းထီႉ 5 ၶႃႈ။ ယဝ်ႉၵေႃႈဝၼ်းထီႉ 27 ၼႃႇၼွင်ႉၼႃႇ ဝၼ်းထီႉ 27 ၶႃႈ။ ယဝ်ႉၵေႃႈဝၼ်းတီႈၵၢမ်ႇလီ ပဵၼ်ဝၼ်းၵၢမ်ႇလီၼေႃႈ ဝၼ်းၵၢမ်ႇလီၶႅမ်ႉၼႃႇ ပဵၼ်ဝၼ်းထီႉ 13 ၶႃႈ ဝၼ်းထီႉ 13 ယဝ်ႉၵေႃႈဝၼ်းထီႉ 21 ၶႃႈ ဝၼ်းထီႉ 21 ၼေႃႈ။ ယဝ်ႉၵေႃႈဝၼ်းထီႉ 26 ၼႃႇၼွင်ႉၼႃႇ ထွမ်ႇပႅတ်ႈလီလီၼေႃႈ။ ဝၼ်းဢၼ်ပိူၼ်ႈၶႅမ်ႉႁႂ်ႈပိူၼ်ႈသုတ်းသုတ်း တေပဵၼ်လၢတ်ႈငၢႆႈငၢႆႈ ၶႅမ်ႉႁႂ်ႈပိူၼ်ႈသုတ်းသုတ်း ဝၼ်းထီႉ 4 လႄႈ ဝၼ်းထီႉ 7 ၶႃႈ။ ဢၼ်တင်းမူတ်းတင်းသဵင်ႈၼႆႉၵေႃႈ ၶႂ်ႈဝႃႈၸႂ်ႉလႆႈသဵင်ႈသဵင်ႈၼေႃႈ တီႈဢၼ်ဝူင်းၵူမ်မႃးတင်း တီႈဢၼ်ၸင်ႇႁဵတ်းဝႃႉမူၼ်းပၼ်တင်းဝၼ်းၼႆႉ ၸႂ်ႉလႆႈၵူႈဝၼ်းၶႃႈၼေႃႈ ပဵၼ်ဝၼ်းလီသဵင်ႈမူတ်းၶႃႈ။